သႃႇ ဝႃႈတႃႇသရိယၼႃႇယၵ သင်ႇၶၸဝ်ႈၶဝ် တင်းမူတ်းတင်းသဵင်ႈၶႃႈ။ ဝၼ်းလီမီးမင်ႇၵလႃႇ မိူဝ်ႈၼႆႉ သႃႇသၼႃႇမုၼ်ၶမ်းၽြႃးပဵၼ်ၸဝ်ႈ လႆႈမႃးယဝ်ႉ 2567 ဝႃႇ လၵ်းလီပီတႆး ဢၼ်ၶပ်ႉၼပ်ႉလႆႈမႃး 2120 ၼီႈ ပီၶရိတ်ႉ 2026 ပီမႂ်ႇလုမ်ႈၾႃႉ လႆႈမႃးယဝ်ႉ 12 ဝၼ်း လိူၼ်ၵမ်လွင်ႈ 10 ၶမ်ႈ ဝၼ်းၸၼ် မိူဝ်ႈၼႆႉၼႆ ၸင်ႇတၵ်းတေမီးမႃး ၸဝ်ႈတႃႇၼသွမ်းဝၼ်းႁဝ်းၶႃႈ ဢွင်ႈတီႈဝတ်ႉမၵုတႃႇရႃႇမ ဝဵင်းၵူဝ်ႇလမ်ႇပူဝ်ႇ လုၵ်ႈႁဵၼ်းသင်ႇၶတႆး မိူင်းသီႇႁူဝ်ႇ ယူႇၶႃႈယဝ်ႉ။ ၸဝ်ႈတႃႇၼ ဢၼ်လူႇတၢၼ်းၶဝ်ႈသွမ်းဝၼ်းႁဝ်း ဝၼ်းမိူဝ်ႈၼႆႉၼႆ မၢႆတွင်းဝၼ်းၵိူတ်ႇ လုၵ်ႈယိင်းဢွၼ်ႇ ၼၢင်းမွၵ်ႇၶႂၢမ်း လႆႈမႃးယဝ်ႉ 8 ပီသေယဝ်ႉလႄႈ ၸင်ႇတၵ်းတေမီးတင်း မႄႈၸဝ်ႈၵျေးၸူး ဢၼ်ၸိုဝ်ႈဝႃႈ ၼၢင်းသႅင်ၽွင်း ႁဝ်းၶဝ် တၢင်းႁေႃတၢင်းႁိူၼ်း လၢၼ်ႉၶၢႆၶမ်းသႅင်ၶမ်းလီ ႁဝ်းၶဝ် တီႈယူႇဝဵင်းမႂ်ႇဝၢၼ်ႈႁႆးၼႆ လူႇတၢၼ်းမႃးတီႈၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းတီႈဝၼ်းၵိူတ်ႇ ၼၢင်းမွၵ်ႇၶႂၢမ်းႁဝ်းၼႆႉ ၵႂႃႇႁႂ်ႈပေႃးလႆႈယူႇလီၵိၼ်ဝၢၼ် ၸဵမ်ၵႃႈ ဢၼ်ပဵၼ်မႄႈၶဝ် ၼၢင်းသႅင်ၽွင်း လၢၼ်ႉၶၢႆၶမ်းသႅင်ၶမ်းလီ ႁဝ်းၶဝ် တင်းမူတ်းတင်းသဵင်ႈၼႆၵေႃႈ ၼႃႈၵၢၼ်ႁႂ်ႈပေႃးလႆႈ ၵႃႉဢွင်ႇၶၢႆမၢၼ် ၶိုၼ်ႈယႂ်ႇတိူဝ်းတၼ်းၵႂႃႇၼၼ်ႉၼႆ ၽဵတ်ႈပၢင်းဢဝ် သင်ႇၶၸဝ်ႈၶဝ် သုတ်ႇမုၼ်းယွၼ်းသူးပၼ် ပလိၵ်ႈမဵတ်ႉတႃႇသုၵ်ႈ ၵူႈၸဝ်ႈၵူႈတူၼ်ၵူႈပႃးသေၵမ်းတီႈၶႃႈဢေႃႈ။ Sabbaṭṭhānānubhāvena sadā sotthī bhavantu te. Bhavatu sabbamaṅgalaṃ, rakkhantu sabbadevatā, sabbasaṅghānubhāvena sadā sotthī bhavantu te. Sabbītiyo vivajjantu, sabbarogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino,